မႂ်ႇသုင်ၶႃႈ မႂ်ႇသုင်ၼႃႇၼေႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 5 လိူၼ်ထီႉ 8 2019 ၼႆႉၶႃႈၼေႃႈ။ ၶၢဝ်းယၢမ်းၵၢင်ၶမ်ႈၼႆႉၼေႃႈ ႁူပ်ႉၺႃး ႁူပ်ႉထူပ်း တႅမ်ႈၶၢဝ်ႇ ၸၢႆးယွတ်ႈၼုမ်ႇၼႆႉၶႃႈၼေႃႈ။ ၶမ်ႈၶိုၼ်းၼႆႉၼႆႉၶႃႈၼေႃႈ ၶၢဝ်းယၢမ်း 10 မူင်း ၼႂ်းၸိုင်ႈထႆးၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ မႃးလၢတ်ႈ မႃးဢုပ်ႇ မႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၸွမ်းၵၼ်ၼႆႉၶႃႈၼေႃႈ။ ပေႃးမႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ တီႈဢမ်ႇပႆႇပွင်ႇၸႂ်ၵၢၼ်မိူင်းၼႆႉၼေႃႈ ၵေႃႈမီးထႅင်ႈတင်းၼမ်ၼႆႉၼေႃႈ။ တီႈဢမ်ႇပွင်ႇၸႂ်ၵၢၼ်မိူင်းၵေႃႈ မီးတင်းၼမ်ၼႆႉၼေႃႈ။ မၼ်းၵေႃႈ ပေႃးၶႃႈဢမ်ႇႁဵၼ်းႁူႉၼႆၵေႃႈ ႁဝ်းၶႃႈၵေႃႈ တေဢမ်ႇပွင်ႇၸႂ်ၼႆႉၼေႃႈ ဝႃႈၵၢၼ်ဝၢၼ်ႈၵၢၼ်မိူင်း ပဵၼ်ၸိူင်ႉႁိုဝ် ႁဝ်းၶႃႈ ဝၼ်းမိူဝ်းၼႃႈၼႆႉ တေလႆႈႁဵတ်းၸိူင်ႉႁိုဝ်ၼႆႉၼေႃႈ။ မၼ်းၼင်ႇယၢမ်းလဵဝ်ၼႆႉၼေႃႈ ပေႃးထိုင်မႃးဝၼ်းထီႉ 30 ၼႆႉၼေႃႈ ထီႉ 30 လိူၼ်ထီႉ 8 2019 ၼႆႉၶႃႈၼေႃႈ။ 30 လိူၼ်သိင်ႁႃၶူမ်းၼႆႉၼႆႉၶႃႈၼေႃႈ တီႈသၽႃးမိူင်းႁူမ်ႈတုမ်မိူင်းမၢၼ်ႈၼႆႉၶႃႈၼေႃႈ တေပၸုမ်းၵၼ်ၼႆႉၶႃႈၼေႃႈ တေပၸုမ်းၵၼ် တႃႇတေ မူၼ်ႉမႄးၶိုၼ်းၼႆႉၼေႃႈ ပိူင်ငဝ်ႈၽိုၼ်းမိူင်း 2008 ၼႆႉၶႃႈၼေႃႈ တီႈဢၼ်သိုၵ်းမၢၼ်ႈၶဝ်တႅမ်ႈဝႆႉၼၼ်ႉၼႆႉၶႃႈၼေႃႈ။ ၵွပ်ႈဝႃႈ ၽွၼ်းလီမၼ်းၼၼ်ႉ ပဵၼ်ၽၢႆႇသိုၵ်းမၢၼ်ႈၶဝ်ၵူၺ်းၼႆႉၶႃႈၼေႃႈ တေလႆႈၽွၼ်းလီၼႆႉၶႃႈၼေႃႈ။ မၼ်းၸင်ႇ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇလႆႈၽွၼ်းလီမၼ်းလႄႈ ၸင်ႇလႆႈတူၵ်းယွၼ်းၼႆႉၼေႃႈ တူၵ်းယွၼ်းၵႂႃႇတီႈသၽႃး ႁႂ်ႈသၽႃးမူၼ်ႉမႄးပၼ်ၶိုၼ်းၼႆႉၶႃႈၼေႃႈ ပိူင်ငဝ်ႈၽိုၼ်းမိူင်း 2008 ႁႂ်ႈမၼ်းလီမႃးသေၵဝ်ႇၼႆႉၶႃႈၼေႃႈ။ ၵူႈဝၼ်းၼႆႉၵေႃႈ မၼ်းဢမ်ႇလီၼႆႉၶႃႈၼေႃႈ။ သင်ဝႃႈမၼ်းလီၼႆႉ ႁဝ်းၶႃႈၵေႃႈ ဢမ်ႇလႆႈမႃးႁဵတ်းၵၢၼ်ယူႇ ဝၢၼ်ႈပိူၼ်ႈမိူင်းပိူၼ်ႈၼႆႉၶႃႈၼေႃႈ ဢမ်ႇလႆႈမႃးယူႇမိူင်းထႆးၸိူင်ႉၼႆၼႆႉၶႃႈၼေႃႈ။ ၼိုင်ႈၶႃႈၼေႃႈ ၼိုင်ႈၼႆႉ ငိုၼ်းဢမ်ႇမီးၵႃႈမီးၶၼ်ၼႆႉၶႃႈၼေႃႈ ငိုၼ်းမၢၼ်ႈၶႃႈ 2100 2200 ငိုၼ်းထႆးၼႆႉၶႃႈ လႆႈငိုၼ်းမၢၼ်ႈ 100,000 ၼႆႉၶႃႈၼေႃႈ မၼ်းၵႂႃႇၵၼ်ၼမ်တႄႉတႄႉၼႆႉၶႃႈၼေႃႈ။ ပၢၼ်ၵူႈပွၵ်ႈလႄႈ ပၢၼ်မိူဝ်ႈလဵဝ်ၼႆႉ ငိုၼ်းၼႆႉၵႂႃႇၵၼ်တႄႉတႄႉၼႆႉၶႃႈၼေႃႈ။ ပၢၼ်ၵူႈပွၵ်ႈၼႆႉ ၵူၼ်းမႃးမိူင်းထႆးၵၼ်ၼႆႉၵေႃႈ မီးဢေႇၶႃႈ ဢမ်ႇပေႃးမီးၵႃႈႁိုဝ်ၶႃႈ။ ၵမ်ႈၽွင်ႈမိူင်းထႆးၼႆႉ လႆႈယိၼ်းၸိုဝ်ႈၼၼ်ႉလႄႈၼေႃႈ ယၢမ်ႈႁွတ်ႈယၢမ်ႈၽႅဝ်ၼႆႉၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉတႄႉ မိူင်းထႆးၼႆႉ ၽႂ်ၽႂ်ၵေႃႈမိူင်းထႆးၵၼ်ၼႆႉၶႃႈၼေႃႈ။ ၵွပ်ႈဝႃႈ ငိုၼ်းမီးၵႃႈမီးၶၼ်ၼႆႉၶႃႈၼေႃႈ။ မိူၼ်ၸိူင်ႉဝၼ်း မိူၼ်ၸိူင်ႉမိူင်း တီႈမိူင်းတႆးႁဝ်းၶႃႈၼႆႉၶႃႈၼေႃႈ ဝၼ်းၼိုင်ႈၵေႃႈ ၸၢင်ႈၵၼ်ၵေႃႈ ဝၼ်း 4-5 ႁဵင်ၼႆႉၶႃႈၼေႃႈ 4-5 ႁဵင်မႃး ပေႃးမႃးၼပ်ႉငိုၼ်းထႆးၵေႃႈ လႆႈ 100 ပၢႆဢိတ်းဢိတ်းၵူၺ်းၼႆႉၶႃႈၼေႃႈ။ မိူင်းထႆးမၼ်းလႆႈယူႇ 320 ၼႆႉၶႃႈၼေႃႈ တီႈဢေႇမၼ်းၶႃႈၼေႃႈ။ ႁဵတ်းၵၢၼ်ၵေႃႇသၢင်ႈ ႁဵတ်းၵၢၼ်တၢင်ႇမဵဝ်းၵေႃႈ 400 500 ၼႆႉၶႃႈၼေႃႈ။ မၼ်းၵႂႃႇၵၼ်တႄႉတႄႉၼႆႉၶႃႈၼေႃႈ တင်းမိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈၼႆႉၶႃႈၼေႃႈ။ ပၼ်ႁႃယႂ်ႇၼႆႉ ထီႉၼိုင်ႈပဵၼ်ငိုၼ်းၼႆႉၶႃႈၼေႃႈ လွင်ႈငိုၼ်းၼႆႉ မီးၵႃႈၶၼ်ၼႆႉၶႃႈၼေႃႈ။ ထီႉသွင်ၼႆႉၶႃႈၼေႃႈ ပၼ်ႁႃထီႉသွင်ၼႆႉၵေႃႈ ၵၢၼ်ၵႃႉၶၢႆဢမ်ႇလီၶႃႈ။ ပေႃးမိူင်းထႆးၼႆႉ ပိူၼ်ႈႁွင်ႉဝႃႈ သဵတ်ႉထၵိတ်ႉၼႆႉၼေႃႈ သဵတ်ႉထၵိတ်ႉမႆႈလီၼႆႉၼေႃႈ ၵၢၼ်ၵႃႉၶၢႆဢမ်ႇလီ။ ႁဵတ်းသင်လႄႈ ၵၢၼ်ၵႃႉၶၢႆဢမ်ႇလီၼႆႉၼေႃႈ ၵွပ်ႈဝႃႈ မၼ်းလႆႈႁပ်ႉၵၢၼ်ၸွႆႈလိူဝ်ၼႆႉၼေႃႈ ၸၢၵ်ႇ ရတ်ႉထပၢၼ်းၼႆႉၼေႃႈ မၼ်းၸင်ႇဝႃႈ ဢသူဝ်းယႃႉမၼ်းမီးၵၢၼ်ၸွႆႈလိူဝ်ၼႆႉၼေႃႈ တႃႇတေၸွႆႈလိူဝ်ၵူၼ်းဝၢၼ်ႈၵူၼ်းမိူင်းၼႆႉ မီးၼႆႉၼေႃႈ မီးတႄႉမီးယူႇၶႃႈၼေႃႈ တႄႉမီးဢေႇၼႆႉၼေႃႈ။ ပၼ်ႁႃထီႉသၢမ်ၼႆႉၼေႃႈ ၶေႃႈထီႉသၢမ် ၵူၼ်းဝၢၼ်ႈၵူၼ်းမိူင်းဢမ်ႇမီးၵၢၼ်ႁဵတ်းၼႆႉၼေႃႈ။ ႁဵတ်းသင်လႄႈဝႃႈ ၵူၼ်းဝၢၼ်ႈၵူၼ်းမိူင်းဢမ်ႇမီးၵၢၼ်ႁဵတ်းၼႆႉၼေႃႈ ပေႃးႁဵတ်းသူၼ်ႁဵတ်းၼႃးယဝ်ႉၵေႃႈ ဢမ်ႇႁူႉတေႁဵတ်းသင်ၶႃႈ ဢမ်ႇမီးၵၢၼ်ယဝ်ႉၶႃႈၼေႃႈ ယူႇမိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈ။ ပေႃးမီးၵၢၼ်ႁဵတ်းပၼ်ၼႆႉၼေႃႈ မိူၼ်ၸိူင်ႉဝႃႈ မိူၼ်ၼင်ႇမိူင်းထႆးၼႆႉၼႆႉၼေႃႈ ႁႂ်ႈၵၢၼ်မၼ်းမီးပၼ် ၵူႈၶိင်ႇၵူႈယၢမ်းၼႆႉၼေႃႈ မိူၼ်ၸိူင်ႉဝႃႈ ၵၢင်ဝၼ်းၵေႃႈမီး ၵၢင်ၶိုၼ်းၵေႃႈမီးၼႆႉၼေႃႈ ႁဝ်းၶႃႈၵေႃႈ တေဢမ်ႇလႆႈမႃးမိူင်းထႆးၸိူင်ႉၼႆၼႆႉၼေႃႈ။ သင်ဝႃႈမီးၵၢၼ်ပၼ်ၼႆႉၼေႃႈ။ သီႇၼႆႉၼေႃႈ သီႇၼႆႉ ၵၢၼ်ၸွႆႈလိူဝ်ၵူၼ်းဝၢၼ်ႈၵူၼ်းမိူင်း မီးဢေႇၼႆႉၼေႃႈ မၼ်းမီးဢမ်ႇၼမ်ၶႃႈ။ ႁဝ်းၶႃႈမႃးတူၺ်းၵၼ်ၶႃႈၼေႃႈ မိူၼ်မိူင်းထႆးမိူင်းမၢၼ်ႈၼႆႉၶႃႈၼေႃႈ။ မိူင်းထႆးၼႆႉ ပိူၼ်ႈမီးၵၢၼ်ၸွႆႈလိူဝ်ၼႆႉၶႃႈၼေႃႈ ၵူၼ်းထဝ်ႈ ဢသၢၵ်ႈ 60 ပီယဝ်ႉၼႆႉၶႃႈၼေႃႈ ပိူၼ်ႈတေမီးငိုၼ်းလိူၼ်ပၼ် လိူၼ်ၼိုင်ႈ 600 700 ၼႆႉၶႃႈၼေႃႈ။ မိူင်းႁူမ်ႈတုမ်မိူင်းမၢၼ်ႈႁဝ်း မီးသင်ၶႃႈလႃႇ မီးသင်ပၼ်ၶႃႈ။ ဢသၢၵ်ႈ 60-70 ပေႃးဢမ်ႇမီးၽႂ်လဵင်ႉၵေႃႈ ဢိုပ်းတၢႆၶႃႈ။ ဢေႃႈ မီးငိုၼ်းသင်ပၼ်ၶႃႈ။ မိူၼ်မိူင်းထႆးၼႆႉ ပိူၼ်ႈမီးငိုၼ်းလိူၼ်ပၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းမိူၼ်ၵၼ်ၼႆႉၶႃႈၼေႃႈ။ မိူင်းမၢၼ်ႈလႄႈ မိူင်းထႆးၼႆႉၶႃႈၼေႃႈ။ လႄႈၵေႃႈ မၼ်းတႅၵ်ႇတၢင်ႇၵၼ် မၼ်းမိူၼ်ၵၼ်ၶႃႈၼေႃႈ ဝၢၼ်ႈမိူင်းလႂ်မိူင်းၼိုင်ႈၼႆႉၶႃႈၼေႃႈ။ မိူၼ်မိူင်းႁဝ်းၶႃႈမႃးယူႇမိူင်းထႆးၼႆႉၶႃႈၼေႃႈ ႁဝ်းၶႃႈ ႁဵတ်းသင်ၵေႃႈငၢႆႈၼႆႉၶႃႈၼေႃႈ မိူင်းထႆးၼႆႉ ဝႃႈမိူင်းဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ယဝ်ႉၼႆႉၶႃႈၼေႃႈ။ ပေႃးၸိူင်ႉႁဝ်းၶႃႈ ၸႂ်ႉဢိၼ်ႇထႃႇၼႅတ်ႉၼႆႉၶႃႈၼေႃႈ ၸႂ်ႉဢိၼ်ႇထႃႇၼႅတ်ႉၼႆႉ မိူင်းမၢၼ်ႈၵပ်းမိူင်းထႆးၵေႃႈ ဢမ်ႇမိူၼ်ၵၼ်ၼႆႉၶႃႈၼေႃႈ။ ၶႃႈၵေႃႈ ယၢမ်ႈဢွၵ်ႇမိူဝ်းတီႈႁိူၼ်းမႃးယဝ်ႉၼႆႉၶႃႈၼေႃႈ။ ဢေႃႈ ဢွၵ်ႇမိူဝ်းႁိူၼ်းမႃးယဝ်ႉၶႃႈ တီႈဝဵင်းလၢင်းၶိူဝ်းၼႆႉၶႃႈၼေႃႈ။ ၸႂ်ႉၼႅတ်ႉၼႆႉၶႃႈ ဢေႃႈ မၼ်းသမၵ်းပဵၼ်ပွၵ်ႈပဵၼ်ၵမ်းၼႆႉၼေႃႈ ပွၵ်ႈၼိုင်ႈ 2000၊ 3000 ပေႃးလဵၼ်ႈၾဵတ်ႉပုၵ်ႉတႄႉ လႆႈယူႇၼႆၶႃႈၼေႃႈ။ ဢေႃႈ လႄႈၵေႃႈ သၼ်ယၢၼ်းမၼ်းၵေႃႈ ဢမ်ႇမိူၼ်မိူင်းထႆးၼႆႉၶႃႈ လႆႈပဵၼ်တီႈၵူၺ်းၼႆၶႃႈၼေႃႈ။ မၢင်တီႈၵေႃႈလႆႈ မၢင်တီႈၵေႃႈလဵၼ်ႈလႆႈၼႆၶႃႈၼေႃႈ။ ဢေႃႈ လႄႈၵေႃႈ မၼ်းႁႅင်းၶႃႈ ၼႅတ်ႉမၼ်းႁႅင်းၼႆၶႃႈၼေႃႈ။ တူၺ်းယူႇထုပ်ႉၵေႃႈ မၢင်ၵမ်းၵေႃႈတူၺ်းလႆႈၶႃႈၼေႃႈ မၢင်ၵမ်းၵေႃႈဢမ်ႇတူၺ်းလႆႈၼႆၶႃႈၼေႃႈ။ ဢေႃႈ မၼ်းၵႂႃႇၵၼ်တႄႉတႄႉၼႆၶႃႈၼေႃႈ။ ၵွပ်ႈၼၼ်လႄႈ မၼ်းလူဝ်ႇမူၼ်ႉမႄးပႅတ်ႈၶိုၼ်းၼႆၶႃႈၼေႃႈ ပိူင်ၼိုင်ႈ 2008 ၼႆၶႃႈၼေႃႈ။ ၼင်ႇဝၢၼ်ႈမိူင်းၶႃႈ တေၶိုၼ်ႈယႂ်ႇမႂ်ႇသုင်မႃးၼႆၶႃႈၼေႃႈ။ ပေႃးလႆႈၶိုတ်းၵၢပ်ႈၶိုတ်းပၢၼ်မိူၼ်ပိူၼ်ႈၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ဢမ်ႇမူၼ်ႉမႄးၶိုၼ်းၼႆၶႃႈၼေႃႈ ႁဝ်းၶႃႈယူႇလၢႆလၢႆ ၵိၼ်ၵိၼ်ၼွၼ်းၼွၼ်း မိူၼ်ၼင်ႇဝႃႈႁဝ်းၶႃႈၶႂ်ႈမီးငိုၼ်းမီးၶမ်းၼႆၶႃႈၼေႃႈ ယင်းဢမ်ႇႁဵတ်းၵၢၼ်ႁဵတ်းငၢၼ်းၼႆၶႃႈၼေႃႈ ဢမ်ႇၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းၼႆ မၼ်းၵေႃႈတေဢမ်ႇမီးမႃးလႆႈၼႆၶႃႈၼေႃႈ။ ၼႆႉသင်ဝႃႈႁဝ်းၶႃႈလႆႈလွင်ႈငမ်းယဵၼ်ၼႆ ၶႂ်ႈဝၢၼ်ႈမိူင်းႁဝ်းၶႃႈၵတ်းယဵၼ် လႄႈၵေႃႈဝၢၼ်ႈမိူင်းႁဝ်းၶႃႈၶိုၼ်ႈယႂ်ႇမႂ်ႇသုင်မႃးၼႆ ႁဝ်းၶႃႈသမ်ႉ ဢမ်ႇဢွၼ်ၵၼ်သူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းၼႆၼေႃႈ ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၼႆၵေႃႈ မၼ်းၵေႃႈတေဢမ်ႇပဵၼ်မႃးလႆႈၼႆၶႃႈၼေႃႈ။ မၼ်းမီးသင်လႆႈမႃးငၢႆႈၶႃႈ မီးသင်ၶႃႈ တေမႃးလႆႈမႃးငၢႆႈၶႃႈၼေႃႈ။ ဢေႃႈၶႃႈ ၶၢဝ်ႇတွၼ်ႈၼိုင်ႈတႄႉ ယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ၶၢဝ်ႇတွၼ်ႈထီႉသွင်ၼႆၶႃႈၼေႃႈ။ တွၼ်ႈထီႉသွင်ၼႆႉၵေႃႈ မိူဝ်ႈလဵဝ်ၼႆၶႃႈၼေႃႈ ပီႈၼွင်ႉယၢင်းၶဝ်ၼႆၶႃႈၼေႃႈ ပိူၼ်ႈတေၵႂႃႇယိုၼ်ႈတီႈလုမ်း UN ယဝ်ႉၼႆၶႃႈၼေႃႈ။ ပီႈၼွင်ႉယၢင်းၶဝ် တီႈယူႇၼွၵ်ႈမိူင်းၼႆၶႃႈၼေႃႈ ယူႇတီႈမိူင်းသႁရတ်ႉဢမေႇရိၵႃႇၼႆၶႃႈၼေႃႈ ပိူၼ်ႈလႆႈ လူမ်းတူဝ်ၵၼ်ၼႆၶႃႈၼေႃႈ လူမ်းတူဝ်ၵၼ်တီႈၼႃႈထမ်းၼဵပ်ႉၶၢဝ်ၶႃႈ။ ဢေႃႈ ထမ်းၼဵပ်ႉၶၢဝ်ၼႆႉ မၼ်းပဵၼ်တီႈရတ်ႉထပၢၼ်းသႁရတ်ႉဢမေႇရိၵႃႇယူႇၼႆၶႃႈၼေႃႈ။ ထမ်းၼဵပ်ႉၶွင်ပရထႃးၼႃးထိပတီး တူဝ်ႇၼႄႇ ထရမ်ႉၼႆၶႃႈၼေႃႈ။ ဢေႃႈ ပဵၼ်ထမ်းၼဵပ်ႉၶွင်ပရထႃးၼႃးထိပတီးၶွင်သႁရတ်ႉဢမေႇရိၵႃႇၼႆၶႃႈၼေႃႈ။ ပိူၼ်ႈၵေႃႈသုမ်းၼုမ်းၵၼ်တီႈၼၼ်ႈၼႃႇ ပိူၼ်ႈၵေႃႈၼႄၵၢင်ၸႂ်ၼႆၶႃႈၼေႃႈ။ ဢေႃႈ ပိူၼ်ႈ ပီႈၼွင်ႉယၢင်းၶဝ်ၼႆၶႃႈၼေႃႈ ၵေႃႈၼႄၵၢင်ၸႂ်တီႈထမ်းၼဵပ်ႉၶၢဝ်ၼႆၶႃႈၼေႃႈ တီႈသမ်ၼၵ်းငၢၼ်းၶွင်တူဝ်ႇၼႄႇ ထရမ်ႉၼႆၶႃႈၼေႃႈ ပရထႃးၼႃးထိပတီးၶွင်သႁရတ်ႉဢမေႇရိၵႃႇၼႆၶႃႈၼေႃႈ ၵေႃႈၼႄၵၢင်ၸႂ် တီႈထမ်းၼဵပ်ႉၶၢဝ်ၼႆၶႃႈၼေႃႈ။ ယဝ်ႉၵေႃႈ ပိူၼ်ႈတေၵႂႃႇယိုၼ်ႈတီႈလုမ်း UN ၼႆၶႃႈၼေႃႈ။ လွင်ႈသိုၵ်းမၢၼ်ႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ။ မၼ်းၸင်ႇဝႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ တိုၵ်ႉယူႇယၢပ်ႇၵိၼ်းၸႂ်ယူႇၼႆၶႃႈၼေႃႈ။ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆၶႃႈၼေႃႈ ထိုင်ဝႃႈတေ ထမ်းသၼ်ယႃးယုတ်းယိုင်ႈယဝ်ႉၵေႃႈ တိုၵ်ႉမီးၵၢၼ်သူးရူပ်းၵၼ်ယူႇၼႆၶႃႈၼေႃႈ။ ၵွပ်ႈၼၼ်ၶႃႈ ပိူၼ်ႈၵေႃႈယူႇၼွၵ်ႈမိူင်းယဝ်ႉၼႆၶႃႈၼေႃႈ တႄႇပိူၼ်ႈၵေႃႈ ဢမ်ႇလိုမ်းဝၢၼ်ႈလိုမ်းမိူင်းၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ သင်ဝႃႈယူႇဝၢၼ်ႈလႂ်သေဢမ်ႇဝႃႈ ဝၢၼ်ႈလႂ်မိူင်းလႂ်ၼႆၶႃႈ ၼႆၵေႃႈ ယႃႇပေလူင်လိုမ်းၼႆၶႃႈၼေႃႈ ဝႃႈႁဝ်းၶႃႈ မီးဝၢၼ်ႈမီးမိူင်းယူႇၼႆႉ ႁဝ်းၶႃႈၵေႃႈ တူၺ်းဢဝ်ၸၢဝ်းၶိူဝ်းပိူၼ်ႈၼႆႉၼေႃႈ ပိူၼ်ႈႁၵ်ႉၸၢဝ်းၶိူဝ်းပိူၼ်ႈတႄႉတႄႉၼႆႉၼေႃႈ ၸိူင်ႉပိူၼ်ႈၵေႃႈယူႇ ၼွၵ်ႈဝၢၼ်ႈၼွၵ်ႈမိူင်းယဝ်ႉၼႆႉ ပိူၼ်ႈႁၼ်ၵူၼ်းၼႂ်းဝၢၼ်ႈၼႂ်းမိူင်းၼႆႉ တိုၵ်ႉတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ယူႇၼႆႉၵေႃႈ ပိူၼ်ႈၵေႃႈ ၸွႆႈလိူဝ်ၵၼ်ၼႆႉၶႃႈၼေႃႈ။ ယႃႇပေဝူၼ်ႉဝႃႈ တူဝ်ၵဝ်ႇတူဝ်မႂ်းၼႆႉၶႃႈၼေႃႈ။ ႁဝ်းၶႃႈယူႇမိူင်းလႂ်သေဢမ်ႇဝႃႈ ယူႇမိူင်းတႆး ယူႇမိူင်းထႆး ယူႇမိူင်းမၢၼ်ႈ ယူႇမိူင်းၶႄႇ ယူႇမိူင်းၵႃႈလႂ်ၵေႃႈ ႁႂ်ႈမေႃႁၵ်ႉၵၼ်ၼႆႉၶႃႈၼေႃႈ ႁႂ်ႈမေႃၸွႆႈလိူဝ်ၵၼ်ၼႆႉၶႃႈၼေႃႈ။ ယႃႇပေဝူၼ်ႉဝႃႈ ၵဝ်ၵျႃႉမႂ်းၵျႃႉၼႆႉၶႃႈၼေႃႈ ၵဝ်ၶႅၼ်ႇမႂ်းၶႅၼ်ႇၼႆႉၶႃႈၼေႃႈ။ ၵူၼ်းၵျႃႉၼႆႉ ပိူၼ်ႈၵူဝ်ၶႃႈ ပိူၼ်ႈၵူဝ်ၵူၼ်းၽွမ်ႉၵၼ်ၶႃႈ။ ဢေႃႈ ၵူၼ်းၵျႃႉမီး ၵျႃႉၼႆႉ ၵဝ်ၵျႃႉမႃးလႆႈၼႆႉ မီးၵေႃႉလဵဝ်ၵူၺ်းၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈၵျႃႉ ဢၼ်ၼႆႉၵေႃႈၵျႃႉၼႆႉ မၼ်းၸွႆႈလိူဝ်ၵၼ်ၶႃႈ ပိူၼ်ႈၵူဝ်ၶႃႈ။ ဢေႃႈ ပိူၼ်ႈၵူဝ်ၼႆႉ ပိူၼ်ႈၵူဝ်ၵူၼ်းၽွမ်ႉၵၼ်ၼႆႉၼေႃႈ။ သင်ဝႃႈႁဝ်းၶႃႈမီး 10 ၼႆႉ ၽွမ်ႉၵၼ် 10 ၵေႃႉလူး ပိူၼ်ႈၵူဝ်ဢဝ် ၵူၼ်း 10 ၵေႃႉၼႆႉၼေႃႈ။ ဢေႃႈ ပေႃးႁဝ်းၶႃႈၽွမ်ႉၵၼ် ဢေႃႈ ဢၼ်ၼႆႉႁဝ်းၽွမ်ႉၵၼ်ၼၼ်ႉၼႆႉ ႁဵတ်းႁႂ်ႈလႆႈ ယႃႉႁႂ်ႈလႆႈၼႆႉ ပိူၼ်ႈတေၵူဝ်ႁဝ်းၶႃႈတႄႉတႄႉၼႆႉၼေႃႈ။ သင်ဝႃႈႁဝ်းၶႃႈမီး 10 ၵေႃႉ ႁဝ်းမီးယူႇၵေႃႉတီႈၵေႃႉတၢင်း ဢၼ်ၼႆႉၵေႃႈၵေႃႉၵျႃႉ မႂ်းၵေႃႈၶႅၼ်ႇၼၼ်ႉၼႆႉ ၵမ်းၼႆႉပိူၼ်ႈဢဝ်ၵမ်းၵေႃႉၵမ်းၵေႃႉၵူၺ်းၶႃႈ။ ဢေႃႈ ၵမ်းၵေႃႉၵမ်းၵေႃႉၵေႃႈမူတ်းၵႂႃႇၼၼ်ႉၼႃႇ ၵေႃႈမၼ်းၸွႆႈၵၼ်ၼၼ်ႉၼႃႇ။ ၵဝ်ၵေႃႈၵျႃႉၼႆႉ ၵဝ်ၵေႃႈဢမ်ႇၶႂ်ႈၸွႆႈမႂ်း မႂ်းၵေႃႈဢမ်ႇၶႂ်ႈၸွႆႈၵဝ်ၼႆႉၼႃႇ။ ဢေႃႈ ယႃႇပေဝူၼ်ႉဝႃႈၸိူင်ႉၼၼ်ၼႆႉၼေႃႈ။ သင်ႁဝ်းၶႃႈမႃးဝူၼ်ႉဝႃႈ ၵဝ်ၵျႃႉမႂ်းၶႅၼ်ႇ တိၵ်းတိၵ်းတႄႉ မၼ်းတေဢမ်ႇပဵၼ်ယဝ်ႉၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ တေဢမ်ႇၶိုတ်းပိူၼ်ႈယဝ်ႉၼႆႉၼေႃႈ။ ႁဝ်းၶႃႈလူဝ်ႇတူၺ်းပိူၼ်ႈၼႆႉၼေႃႈ လူဝ်ႇတူၺ်းပိူၼ်ႈ ၸၢဝ်းၶိူဝ်းပိူၼ်ႈၼႆႉၼေႃႈ တီႈပိူၼ်ႈၽွမ်ႉၵၼ်ၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇဢွၼ်မႃးၽွမ်ႉႁူမ်ႈၵၼ်ၼႆႉၼေႃႈ ၵဝ်ၵျႃႉမႂ်းၵျႃႉယူႇ ႁင်းၽႂ်ႁင်းမၼ်းတႄႉ တေဢမ်ႇတၼ်းၸၢဝ်းၶိူဝ်းပိူၼ်ႈယဝ်ႉၼႆႉၼေႃႈ။ ႁဝ်းၶႃႈပီႈၼွင်ႉတႆး ၽႅၼ်ႇလိၼ်ယႂ်ႇၼႆႉၼေႃႈ ၽႅၼ်ႇလိၼ်ယႂ်ႇ ပဵၼ်ၸၢဝ်းၶိူဝ်းယႂ်ႇ ၸၢဝ်းၶိူဝ်းလူင်ၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇၽွမ်ႉၵၼ်ၼႆၵေႃႈ မၼ်းၵေႃႈ တေဢမ်ႇသူႈပိူၼ်ႈလႆႈၼႆႉၼေႃႈ။ ဢေႃႈ တေဢမ်ႇတၼ်းပိူၼ်ႈၼၼ်ႉၼေႃႈ။ ပေႃးထိုင်ပိူၼ်ႈပဵၼ်ၸၢဝ်းၶိူဝ်းလဵၵ်ႉ ၸၢဝ်းၶိူဝ်းဢွၼ်ႇၼႆႉ ပိူၼ်ႈၽွမ်ႉၵၼ် ႁဝ်းၶႃႈၵေႃႈတေသုမ်းပိူၼ်ႈၼႆႉၼေႃႈ။ ဢေႃႈၶႃႈ ၵမ်းၼႆႉတႄႉ မႃးလၢတ်ႈၵႃႈၼႆႉၵွႆးၶႃႈ။ မႂ်ႇသုင်ၶႃႈ။